မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇၶိုၵ်ႉတွၼ်းႁဝ်းၶႃႈ တင်းသဵင်ႈယူႇၶႃႈ။ မိူဝ်ႈၼႆႉ ႁူပ်ႉထူပ်းၵၼ် ၼႂ်းဝၼ်းထီႉ 14 လိူၼ်ဢေႃးၵၢတ်ႉ ပီ 2022 လိူၼ် 9 လွင်ႈ 3 ၶမ်ႈ ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းတိတ်ႉၼႆၶႃႈလႄႈ တေဢဝ်တင်းလၢႆလၢႆႁူဝ်ၶေႃႈၶၢဝ်ႇသေ မႃးၽၢၵ်ႇတွၼ်ႈထိုင်ပီႈၼွင်ႉႁဝ်းၶဝ်ၵႂႃႇၼႆၶႃႈ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈမႃးတူၺ်းၼႂ်းႁူဝ်ၶေႃႈၶၢဝ်ႇထီႉၼိုင်ႈ။ ၵူၼ်းမိူင်းၼမ်ႉၶမ်းၵေႃႉၼိုင်ႈ ဢၼ်ထုၵ်ႇ TNLA တီႉၺွပ်းၵႂႃႇသေ ၶိုၼ်းလွၼ်ႈဢွၵ်ႇမႃးၼၼ်ႉ ယွၼ်ႉႁွႆးမၢတ်ႇၸဵပ်း ထုၵ်ႇၺႃးၶဝ်ပေႃႉႁႅမ်လႄႈ လႆႈလူႉသဵင်ႈ။ ၵူၼ်းဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇၵေႃႉၼိုင်ႈ ဢၼ်ထုၵ်ႇသိုၵ်း TNLA တီႉၺွပ်းၵႂႃႇသေ ၶိုၼ်းလွတ်ႈဢွၵ်ႇမႃးၼၼ်ႉ ယွၼ်ႉႁွႆးမၢတ်ႇၸဵပ်း ထုၵ်ႇ TNLA ၶဝ်ပေႃႉထုပ်ႉႁႅမ်ႁၢဝ်ႈႁၢဝ်ႈႁႅင်းႁႅင်းလႄႈ လႆႈလူႉသဵင်ႈၵႂႃႇ ဝႃႈၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉသေ မိူဝ်ႈဝၼ်းထီႉ 5 လိူၼ်ဢေႃးၵၢတ်ႉ ပီ 2022 သိုၵ်း TNLA ဢဝ်လွင်ႈတၢင်းယႃႈမဝ်းၵမ်သေ တီႉၺွပ်း လုင်းၸၢႆးၵျေႃႇသူၺ်ႇ ဢႃႇယု 70 ပီ တီႈယူႇပွၵ်ႉမူၶမ်း ဝဵင်းၼမ်ႉၶမ်းၵႂႃႇ ဝႃႈၼင်ႇၼႆ။ ဝၢႆးသေ လုင်းၸၢႆးၵျေႃႇသူၺ်ႇ ထုၵ်ႇတီႉၺွပ်းယဝ်ႉ ၵူၼ်းၼႂ်းၼႃႈႁိူၼ်းမၼ်းၸၢႆး လႆႈယွၼ်းတၢင်းၸွႆႈထႅမ်တီႈသိုၵ်းၸုမ်းၼိုင်ႈ ဢၼ်ပဵၼ်ဢူၺ်းလီၵၼ်ၼၼ်ႉ ၶိုၼ်းငူပ်ႉငီႉတင်း TNLA သေ လႆႈလွတ်ႈဢွၵ်ႇမႃးၶိုၼ်း မိူဝ်ႈဝၼ်းထီႉ 7 လိူၼ်ဢေႃးၵၢတ်ႉ ပီ 2022။ ၵူၺ်းၵႃႈ ထိုင်မႃးမိူဝ်ႈၼႆႉ ဝၼ်းထီႉ 14 လိူၼ်ဢေႃးၵၢတ်ႉ ပီ 2022 ယၢမ်းၵၢင်ၼႂ် 5 မူင်း ယွၼ်ႉႁွႆးမၢတ်ႇၸဵပ်း ထုၵ်ႇသိုၵ်း TNLA ၶဝ်ပေႃႉထုပ်ႉႁႅမ်ၼၼ်ႉသေ လုင်းၸၢႆးၵျေႃႇသူၺ်ႇ လႆႈလူႉသဵင်ႈၵႂႃႇၼႆယဝ်ႉ။ ၵူၼ်းမိူင်းၼမ်ႉၶမ်းၵေႃႉၼိုင်ႈ ဢၼ်ၸမ်ၸႂ်ၵၼ်တင်းလုင်းၸၢႆးၵျေႃႇသူၺ်ႇ လၢတ်ႈၼႄဝႃႈ မိူဝ်ႈဝၼ်းထီႉ 5 လိူၼ်ဢေႃးၵၢတ်ႉ ပီ 2022 သိုၵ်းပလွင် TNLA ဢဝ်လွင်ႈတၢင်းယႃႈမဝ်းၵမ်သေ ၶဝ်ႈတီႉၺွပ်းၵူၼ်းၼႂ်းၸႄႈဝဵင်းၼမ်ႉၶမ်း။ လုင်းၸၢႆးၵျေႃႇသူၺ်ႇၵေႃႈ လႆႈထုၵ်ႇတီႉၺွပ်းၵႂႃႇၸွမ်းၶႃႈဢေႃႈ။ ၵွပ်ႈပိူဝ်ႈမၼ်းၸၢႆးပဵၼ်ၵူၼ်းဢႃႇယုယႂ်ႇ မီးတၢင်းပဵၼ်ၵိုၵ်းတူဝ်ဝႆႉ သမ်ႉထုၵ်ႇတီႉၺွပ်းၵႂႃႇလႄႈ ၵူၼ်းၼႂ်းၼႃႈႁိူၼ်းမႆႈၸႂ်သေ လႆႈယွၼ်းတၢင်းၸွႆႈထႅမ်တီႈသိုၵ်းၸုမ်းၼိုင်ႈ ဢၼ်ပဵၼ်ဢူၺ်းလီတင်း TNLA ႁႂ်ႈပွႆႇပၼ်လႄႈ ၸင်ႇလႆႈလွတ်ႈဢွၵ်ႇမႃးၶိုၼ်း။ ငိၼ်းဝႃႈတႄႉ တႃႇတေလွတ်ႈဢွၵ်ႇမႃးၼႆႉ လႆႈပၼ်ငိုၼ်းယူႇဢိတ်းၼိုင်ႈ။ ၵူၼ်းၸိူဝ်းဢၼ်ထုၵ်ႇတီႉၺွပ်းၵႂႃႇၼႆႉ မီးလုင်းၵျေႃႇသူၺ်ႇၵေႃႉလဵဝ် ဢၼ်လႆႈလွတ်ႈဢွၵ်ႇမႃး ဝႃႈၼင်ႇၼႆ။ မိူဝ်ႈၽွင်းလွတ်ႈဢွၵ်ႇမႃးၶိုၼ်းၼၼ်ႉ မိုဝ်းမၼ်းၸၢႆးၵေႃႈၵႂ်ႈ ထုၵ်ႇၺႃးပေႃႉႁႅမ် သမ်ႉပေႃးႁၵ်း။ တင်ႈတႄႇလွတ်ႈဢွၵ်ႇမႃး မၼ်းၸၢႆးၶၢင်းဝႃႈ ၸဵပ်းတင်းတူဝ် ယွၼ်ႉႁွႆးမၢတ်ႇၸဵပ်းၼၼ်ႉသေ ဢမ်ႇၵိၼ်ၶဝ်ႈလႆႈလီလီလႄႈ ထိုင်မႃးမိူဝ်ႈၼႆႉ ဝၼ်းထီႉ 14 လိူၼ်ဢေႃးၵၢတ်ႉ ပီ 2022 ယၢမ်းၵၢင်ၼႂ် 5 မူင်း မၼ်းၸၢႆးလႆႈလူႉသဵင်ႈၵႂႃႇၼႆယဝ်ႉ။ သိုၵ်းပလွင် TNLA ၼႆႉ ၵႆႉတဵၵ်းတဵင်ၵဵပ်းၶွၼ်ႇၵူၼ်းမိူင်း ၼႂ်းၸႄႈဝဵင်းၼမ်ႉၶမ်း၊ ၸႄႈဝဵင်းမူႇၸေႊလႄႈ ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ။ ပေႃးၵူၼ်းမိူင်းဢမ်ႇသႂ်ႇပၼ်ၶွၼ်ႇသမ်ႉ တီႉၺွပ်းၵူၼ်းမိူင်း လွၵ်ႇငိုတ်ႈၵူၼ်းမိူင်း ထိုင်သၢႆၸႂ်ၸိူဝ်းၼႆႉၼႆယဝ်ႉ။ မိူဝ်ႈဝၼ်းထီႉ 18 လိူၼ်ၸူႇလၢႆႇ ပီ 2022 ပူၼ်ႉမႃးၼၼ်ႉၵေႃႈ သိုၵ်းပလွင် TNLA တီႉၺွပ်းၵူၼ်းႁဵတ်းၵၢၼ်လၢၼ်ႉၶၢႆတူဝ်လူတ်ႉ တီႈဝဵင်းၵျွၵ်ႉမႄးၵေႃႉၼိုင်ႈသေ တဵၵ်းၸႂ်ႉႁႂ်ႈၵူၼ်းတၢင်းလင် ဢဝ်ငိုၼ်းၵႂႃႇထုတ်ႇ 150 သႅၼ်ပျႃးၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇတႆးလွတ်ႈလႅဝ်း ဢွၵ်ႇၼႄမီးဝႆႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသွင် ႁိူၼ်းယေးၵူၼ်းပၢႆႈၽေး တီႈၼႂ်းၸႄႈဝဵင်းၵျွၵ်ႉမႄး ၺႃးပိူၼ်ႈယႃႉၵွႆ။ ယွၼ်ႉပၢင်တိုၵ်း မိူဝ်ႈလိူၼ်ထူၼ်ႈ 2 ပီ 2021 ၼၼ်ႉလႄႈ ၵူၼ်းဝၢၼ်ႈၼႂ်းၸႄႈဝဵင်းၵျွၵ်ႉမႄး ဢမ်ႇယွမ်း 26 ဝၢၼ်ႈ လႆႈပွႆႇၽႃႈႁိူၼ်းယေးသေ ပၢႆႈသိုၵ်းဝႆႉ ဝႃႈၼင်ႇၼႆ။ ႁၼ်တေႃႇထိုင်ယၢမ်းလဵဝ် ပႆႇၸၢင်ႈပွၵ်ႈၶိုၼ်းႁိူၼ်းယေးသေဢမ်ႇၵႃး ႁိူၼ်းယေးၵေႃႈ ၺႃးပိူၼ်ႈယႃႉၵွႆၼႆယဝ်ႉ။ ၵူၼ်းပၢႆႈၽေးၸိူဝ်းၼၼ်ႉ မီးမွၵ်ႈ 2000 ပၢႆသေ တိုၵ်ႉသေႃႉႁူမ်ႈယူႇတီႈပၢင်ၵူၼ်းပၢႆႈၽေး တီႈၵျွၵ်ႉမႄးတူၼ်ႈတီး။ ၵူၼ်းပၢႆႈၽေးၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ သၼ်လွႆဝႆႉဝႃႈ ၶဝ်ၶႂ်ႈမိူဝ်းႁိူၼ်းၶိုၼ်းၵေႃႈ ယွၼ်ႉသိုၵ်းလွႆလွၵ်ႇငိုတ်ႈဝႃႈ ပေႃးဢမ်ႇမေႃလၢတ်ႈၵႂၢမ်းလွႆ တေဢမ်ႇလႆႈမႃးၼႆလႄႈ ဢမ်ႇလႆႈမိူဝ်းၼႆယဝ်ႉ။ မိူဝ်ႈလဵဝ် ႁဝ်းၶႃႈဢမ်ႇမီးတီႈယူႇ ပဵၼ်တီႈပဵၼ်တၢင်းၶႃႈ တႃႇတေတႄႇမႂ်ႇၶိုၼ်းၵေႃႈ မၼ်းဢမ်ႇငၢႆႈငၢႆႈ။ ယွၼ်ႉဝႃႈ ၼႂ်းႁဝ်းၶႃႈၼႆႉ ၵမ်ႈၼမ်ပဵၼ်ၵူၼ်းထဝ်ႈၶႃႈၼႄႇ။ မိူဝ်ႈလဵဝ်တႄႉ လႆႈပိုင်ႈႁူမ်ႈပိုင်ႈၽွႆး သင်ႇၶႃႇၸဝ်ႈၶဝ်လႄႈ ၸဝ်ႈတႃႇၼ ၵမ်ႉၸွႆႈသေ လႆႈယူႇလႆႈၵိၼ် တေယူႇၵႂႃႇၸိူင်ႉၼႆတိၵ်းတိၵ်းၵေႃႈ သမ်ႉဢမ်ႇထုၵ်ႇၶႃႈလႄႈၼေႃႈ။ မိူဝ်ႈၼႆႉ လႆႈႁၼ်ပိူၼ်ႈတၢင်ႇမႃး ႁိူၼ်းႁဝ်းၶႃႈ ၺႃးပိူၼ်ႈယႃႉၼႆႉ ၸႂ်လဵၵ်ႉၶေႃးၶူမ် ၼမ်ႉတႃပေႃးတူၵ်းၶႃႈဢေႃႈ။ ၸႂ်ထိုင်ႁိူၼ်းယေးလႄႈ တိုၵ်ႉႁႆႈလွၵ်းၼႃးႁဝ်းတႄႉတႄႉ ဢမ်ႇထၢင်ႇတေပဵၼ်မႃးၸိူင်ႉၼႆသေဢိတ်း။ ဢၼ်သိုၵ်းလွႆဝႃႈ ပေႃးဢမ်ႇမေႃၵႂၢမ်းလွႆ တေဢမ်ႇလႆႈၶဝ်ႈဝၢၼ်ႈၼႆၼၼ်ႉ ၶႃႈၶဝ်တိုၵ်းယွၼ်းႁႂ်ႈၽူႈမီးပုၼ်ႈၽွၼ်းၶဝ် ၽူႈၵဵဝ်ႇၶွင်ႈၶဝ် ၵႄႈလိတ်ႈပၼ်ၽွင်ႈ ဝႃႈၼင်ႇၼႆ။ လိူဝ်သေၼၼ်ႉဢမ်ႇၵႃး တီႈႁိူၼ်းဢၼ်ၺႃးယႃႉလူႉလႅဝ်ၼၼ်ႉ ႁၼ်တႅမ်ႈဝႆႉပႃးၶေႃႈၵႂၢမ်း ဢၼ်ၸၢင်ႈႁဵတ်းႁႂ်ႈ ၸၢဝ်းၶိူဝ်းၼင်ႇၵၼ် ပႅင်းၸင်းၵၼ် ပၢႆႉၸိုဝ်ႈဝၢၼ်ႈ ဢၼ်မီးတီႈတၢင်းၶဝ်ႈဝၢၼ်ႈ ဢၼ်ဢဝ်လိၵ်ႈတႆးတႅမ်ႈဝႆႉၼၼ်ႉၵေႃႈ ၺႃးယႃႉမွတ်ႇယႃႉၵွႆဝႆႉၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ တႆးထီႇဝီႇဢွၼ်ႇလၢႆး ဢွၵ်ႇၼႄမီးဝႆႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသၢမ် ၶၼ်ၼမ်ႉမၼ်းၸၢၵ်ႈသိုပ်ႇၶိုၼ်ႈမႃးသေတႃႉ ဢမ်ႇသိုဝ်ႉလႆႈၵႃႈၼင်ႇၶႂ်ႈလႆႈ။ ဝၢႆးသေ တပ်ႉသိုၵ်းသိမ်းဢမ်းၼၢတ်ႈၼၼ်ႉယဝ်ႉ ၵၢၼ်မၢၵ်ႈမီးတူၵ်း ၶၼ်ငိုၼ်းမိူင်းမၢၼ်ႈတူၵ်းတႅမ်ႇႁႅင်းသေဢမ်ႇၵႃး ၼမ်ႉမၼ်းၸၢၵ်ႈ ဢၼ်ဢမ်ႇမီးဢမ်ႇပဵၼ် တႃႇၸႂ်ႉတိုဝ်းၵူႈဝၼ်းၼႆႉၵေႃႈ ၶၼ်ၶိုၼ်ႈသေ ပႆဢမ်ႇၵႃး ႁႃသိုဝ်ႉယၢပ်ႇသေပိူၼ်ႈၼႆယဝ်ႉ။ ၵူၼ်းႁေႃႈၵႃးႁပ်ႉၸၢင်ႈၶဝ် လၢတ်ႈၵႂႃႇတီႈသိုဝ်ႇၶၢဝ်ႇ RFA ဝႃႈ မိူဝ်ႈဝၼ်းထီႉ 13 ၼႆႉ ႁၢၼ်ႉၶၢႆၼမ်ႉမၼ်းၸၢၵ်ႈ တီႈတႃႈၵုင်ႈ ႁပ်ႉဢိုတ်းဝႆႉၵမ်ႈၽွင်ႈ ၸိူဝ်းၽုၺ်ႇၵေႃႈ သိုဝ်ႉလႆႈသႅၼ်းၵဝ်ႈသွင်မဵဝ်းလဵဝ်ၵူၺ်း၊ 1 လိတ်ႉတႃႇ လႆႈပၼ် 2400 ပျႃး၊ သမ်ႉၶၢႆပၼ်ၵႃးၼိုင်ႈလမ်း တႃႇငိုၼ်း 10,000 ၵူၺ်းၼႆယဝ်ႉ။ ၵူၼ်းတီႈဝဵင်းမိတ်ႉၸီးၼႃး မိူင်းၶၢင်ၵေႃႈ လၢတ်ႈဝႃႈ တီႈၶဝ်ၼႆႉ ၼမ်ႉမၼ်းၸၢၵ်ႈၵဝ်ႈသွင်ၼၼ်ႉ လႆႈပၼ် 1 လိတ်ႉ 2800 ပျႃး ထိုင် 3000 ပျႃး၊ ၵူၺ်းၵႃႈ ႁၢၼ်ႉၵမ်ႈပႃႈၼမ် ယင်းဢမ်ႇၽုၺ်ႇ၊ ၸိူဝ်းၽုၺ်ႇၵေႃႈ သမ်ႉဝႃႈ ၼမ်ႉမၼ်းမူတ်းယဝ်ႉ။ ၸွမ်းတၢင်းၵေႃႈ မီးၵူၼ်းဢီးလူတ်ႉၶိူင်ႈၵႂႃႇလၢႆလၢႆ၊ ထၢင်ႇတႄႉ ၶဝ်ဢၢပ်ႈတေလႄႇႁႃသိုဝ်ႉၼမ်ႉမၼ်းၸၢၵ်ႈ ဢၼ်ပိူၼ်ႈလၵ်ႉၶၢႆႁိမ်းတၢင်းသမ်ႉ ၼိုင်ႈတဝ်ႈၼႆႉ လႆႈပၼ် 10,000 ပျႃးၼႆယဝ်ႉ။ ၵူၼ်းမူႇၸေႊၵေႃႈ လၢတ်ႈဝႃႈ တီႈမူႇၸေႊၼႆႉ မိူဝ်ႈဝႃး ယင်းလႆႈသိုဝ်ႉယူႇဢိတ်းဢိတ်း၊ လူတ်ႉၶိူင်ႈၼိုင်ႈလမ်း ၶၢႆပၼ်တႃႇ 2000 ပျႃး၊ ၵႃးၼိုင်ႈလမ်း တႃႇသၢင်ႈငိုၼ်း 10,000။ ၵူၺ်းၵႃႈ ဝၼ်းထီႉ 13 ၼႆႉတႄႉ ႁၢၼ်ႉၶၢႆၼမ်ႉမၼ်း ႁပ်ႉဢိုတ်းဝႆႉၵမ်ႈၼမ်၊ ၼိူဝ်တၢင်းၵေႃႈ ဢမ်ႇမီးလူတ်ႉၵႃး၊ မီးၵူၼ်းၶီႇလႅင် ၶီႇလူတ်ႉထိပ်ႇၵူၺ်းၼႆယဝ်ႉ။ တီႈဝဵင်းလိူဝ်ႇမၼ်းတလေးၵေႃႈ ႁၢၼ်ႉၶၢႆၼမ်ႉမၼ်းၸၢၵ်ႈၵမ်ႈၼမ် ပိၵ်ႉဢိုတ်းဝႆႉယူႇ။ တီႈႁၢၼ်ႉဢၼ်ၽုၺ်ႇၼၼ်ႉၵေႃႈ ၵူၼ်းၶဝ်ႈထႅဝ် မီးဢၢၼ်ႇႁူဝ်ပၢၵ်ႇ။ ၼၼ်ႉၵေႃႈ တႃႇၵႃးၼိုင်ႈလမ်းၼႆႉ ၶၢႆပၼ်တႃႇငိုၼ်း 10,000 ပျႃးၵူၺ်းၼႆယဝ်ႉ။ တီႈမိူင်းမွၼ်း မိူင်းယၢင်းၽိူၵ်ႇ တၼိၼ်းတႃႇယီႇ တဵင်းၸိုဝ်ႈၵႅင်းလႄႈ တိူင်းမၵူၺ်းၵေႃႈ ၼမ်ႉမၼ်းၸၢၵ်ႈၼႆႉ ႁႃသိုဝ်ႉယၢပ်ႇဝႆႉ၊ ဢၼ်မီးၵေႃႈ မီးသႅၼ်းၵဝ်ႈသွင်ၵူၺ်း၊ သမ်ႉလႆႈပၼ် 1 လိတ်ႉ 2400 ပျႃးၼႆယဝ်ႉ။ ၵဵဝ်ႇလူၺ်ႈၼမ်ႉမၼ်းၸၢၵ်ႈ မီးလွင်ႈယၢပ်ႇၽိုတ်ႇၸိူင်ႉၼႆမႃးသေ ၼႂ်းၶၢဝ်ႇ DVB လၢတ်ႈဝႃႈ ယွၼ်ႉပိူဝ်ႈ ၶွင်ႇသီႇတပ်ႉသိုၵ်း သိမ်းဢမ်ႇၼၢတ်ႈ ပိုၼ်ၽၢဝ်ႇဝႃႈ တေၶျေႃႉယွမ်း လွင်ႈသင်ႇသိုဝ်ႉၼမ်ႉမၼ်းၸၢၵ်ႈ တီႈၼွၵ်ႈမိူင်း တႃႇၵႃႈၶၼ်ငိုၼ်းတေႃႇလႃႇဢမေႇရိၵၼ်ႇ လၢၼ်ႉႁူၵ်းႁဵင်ပၢႆၼႆယဝ်ႉ။ ၸဝ်ႈၶွင်ႁၢၼ်ႉၶၢႆၼမ်ႉမၼ်း တီႈဝဵင်းတႃႈလိူဝ်ႇဝႃႈ ႁဝ်းၶႃႈလႆႈလုၵ်ႉတီႈၵႆသေ ၵႂႃႇသိုဝ်ႉတႃႈၵုင်ႈ လူင်ပွင်ၸိုင်ႈသမ်ႉ ၶၢႆပၼ်ပွၵ်ႈဢိတ်းဢိတ်းၵူၺ်း။ ပေႃးဢမ်ႇသိုဝ်ႉ ဢမ်ႇမီးတႃႇၶၢႆ၊ ပေႃးၵမ်းၵမ်းလူင်းၵႂႃႇၵေႃႈ ၵႃႈၸရိပ်ႈ ၵႃႈၸႂ်ႉၸၢႆႇ ၸွမ်းတၢင်းၵေႃႈ သမ်ႉသဵင်ႈၼမ်။ ၵွပ်ႈၼၼ် သိုဝ်ႉၶၢႆၼမ်ႉမၼ်းၼႆႉၵေႃႈ မီးလွင်ႈယၢပ်ႇၽိုတ်ႇတႄႉတႄႉၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ၶိုၵ်ႉတွၼ်းမီးၼင်ႇၼႆၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ယႂ်ႇၼမ်ယူႇဢေႃႈ။ မႂ်ႇသုင်တင်းသဵင်ႈၶႃႈ။